တေႃႇၵႂႃႇတေတႅမ်ႈထမ်ႇမတြႃး ဢၼ်ဝႃႈ ပိုၼ်းပႃၶမ်း ၵပ်ႉပိလ သူပ်းမဵၼ်တူႇ ပဵၼ်ဝိပႃႇၵ ၸၢတ်ႈၵွၼ်ႇ ဢွၼ်တၢင်းလႄႈ ႁဵတ်းပွင်ဝႆႉ မိူဝ်ႈပဵၼ်ၸဝ်ႈရႁၢၼ်းၵပ်ႉပိလ မိူဝ်ႈပၢၼ်လၵ်ႉထၵ်ႉသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈၵတ်ႉသပၼၼ်ႉယဝ်ႉၼေႃႈ။ မိူဝ်ႈမုၼ်ၶမ်းၽြႃးပဵၼ်ၸဝ်ႈၵေႃးတမႁဝ်းၶႃႈ ယင်းသတၢင်းသုင်းတေႃႇမူႇယူႇ တီႈၼႂ်းၵျွင်းၶမ်းၸေႇတဝုၼ်ႇ တီႈမိူင်းပႃႇရႃႇၼသီႇ မိူင်းသႃႇဝတ်ႉထိ မိူဝ်ႈယၢမ်းၼၼ်ႉ လႆႈႁေႃးလွင်ႈဝိပႃႇၵ ဝူတ်ႈၵၢမ်ႇ ဢၵျွင်းၸၢတ်ႈဝၼ်းလင် ၸဝ်ႈရႁၢၼ်းၵပ်ႉပိလ ဢၼ်လႆႈမႃးၵိူတ်ႇပဵၼ်ပႃၶမ်းသူပ်းမဵၼ်တူႇ ယူႇတီႈၼႂ်းႁွင်ႈၼမ်ႉ ဢၸိရဝတီႇၼၼ်ႉယဝ်ႉၼေႃႈ။ တီႈမိူင်းသႃႇဝတ်ႉထိၼၼ်ႉ မီးၸမ်ၼမ်ႉမႄႈဢၸိရဝတီႇ သမ်ႉမီးဝၢၼ်ႈတမ်ႇငႃႇႁႃပႃ မီးယူႇ 500 လင်ႁိူၼ်း။ ၶဝ်ဢွၼ်ၵၼ်ႁႃပႃလဵင်ႉဢသၢၵ်ႈၶဝ်မႃး လၢႆပၢၼ်လၢႆၸုၵ်းဝၼ်းယဝ်ႉ။ မီးတႃႇဝၼ်းၼိုင်ႈ ၵူၼ်းတမ်ႇငႃႇႁႃပႃတင်းလၢႆ ၶဝ်ၸင်ႇဢွၼ်ၵၼ်ၵႂႃႇႁႃပႃသႂ်ႇၶိုမ်း ပႃဝၢၼ်ႇၶႄလူင်ယဝ်ႉ။ လႆႈပႃလူင်မႃးတူဝ်ၼိုင်ႈ မီးၵဵတ်းႁၢင်ႈလီလိူင် တင်းတူဝ်မိူၼ်ၶမ်းၼၼ်ႉယဝ်ႉ။ တူဝ်ၵေႃႈယႂ်ႇယႂ်ႇယၢဝ်းယၢဝ်း ပဵၼ်ဝႃးပၢႆ။ ၵူၺ်းၵႃႈ သူပ်းမၼ်းသမ်ႉမီးသဵဝ်မဵၼ်တူႇမဵၼ်ၼဝ်ႈၼႃ ပူၼ်ႉဢလႃး ပဵၼ်ဢၼ်လၢၵ်ႇလၢႆးၼႃႇတႄႉ ၶဝ်ဢမ်ႇယၢမ်ႈႁၼ် မိူဝ်ႈၵွၼ်ႇဢွၼ်တၢင်း သၵ်းပွၵ်ႈသၵ်းၽဝ်ႇ။ ၶဝ်ၸင်ႇဢွၼ်ၵၼ်ႁၢမ်ဢဝ်တူဝ်ပႃၶမ်းသူပ်းမဵၼ်သူပ်းတူႇၼၼ်ႉ ဢဝ်သႂ်ႇဝႆႉၼႂ်းႁင်းႁိူဝ်း ဢဝ်ၼမ်ႉသႂ်ႇဝႆႉ ဢမ်ႇပၼ်ပႃၼၼ်ႉတၢႆ။ ၵူၼ်းတမ်ႇငႃႇ 500 ၵေႃႉ ၶဝ်ဢွၼ်ၵၼ်ၸွႆႈႁၢမ်ႁိူဝ်းသၢင်ႇၽေႃးၼၼ်ႉ ဢဝ်ပႃၶမ်းသႂ်ႇဝႆႉ။ ပေႃးဝႃႈပႃၶမ်းၼၼ်ႉ ဢႃႈသူပ်းမႃးၼႆၵေႃႈ မီးသဵဝ်ၼဝ်ႈမဵၼ်တူႇၼႃႇ မိူၼ်ၼင်ႇသဵဝ်ၵူၼ်းတၢႆ သတ်းတၢႆ သဵဝ်မၼ်းမဵၼ်တူႇၵႂႃႇ ၵႆပဵၼ်သၢမ်ယူႇၸၼႃႇၼၼ်ႉယဝ်ႉ။ ၶဝ်ဢွၼ်ၵၼ်ႁၢမ်ဢဝ်ပႃၵႂႃႇသၢၵ်ႈဢၢပ်ႈၵၢပ်ႈပၼ် ၸဝ်ႈႁေႃၶမ်း ပသေႇၼတီႇၵေႃးသလယႃႇၸႃႇ ၸဝ်ႈမိူင်းသႃႇဝတ်ႉထိၼၼ်ႉယဝ်ႉၼေႃႈ။ ပေႃးဝႃႈၸဝ်ႈၶုၼ်ႁေႃၶမ်း လႆႈႁၼ်ပႃၶမ်းသူပ်းမဵၼ်တူႇယဝ်ႉ ၸင်ႇဝႃႈ ၵဝ်ဢမ်ႇႁူႉလွင်ႈမၼ်း ပဵၼ်ဢၵျွင်းသင် ၵဝ်ဢမ်ႇႁူႉထိုင်လႆႈလႃးလႃး။ ၸင်ႇလၢတ်ႈပၼ်ၵူၼ်းတမ်ႇငႃႇႁႃပႃတင်းလၢႆ ႁႂ်ႈဢွၼ်ၵၼ်ႁၢမ်ဢဝ်ပႃၶမ်းသူပ်းမဵၼ်တူႇၼႆႉ ႁႂ်ႈဢဝ်ၵႂႃႇၸူးၼႄတီႈမုၼ်ၶမ်းၸဝ်ႈၽြႃးၵေႃးတမပုတ်ႉထၼေႃႈ။ မီးမုၼ်ၶမ်းၽြႃးပဵၼ်ၸဝ်ႈၵူၺ်းယဝ်ႉ တေႁူႉႁၼ်ထိုင်ဢၵျွင်းလွင်ႈတၢင်းမၼ်း ဢၼ်သဵဝ်သူပ်းပႃၶမ်းၼႆႉမဵၼ်တူႇၼၼ်ႉယဝ်ႉ။ ၶဝ်တမ်ႇငႃႇတင်းလၢႆ ၸင်ႇဢွၼ်ၵၼ်ႁၢမ်ဢဝ်ပႃၶမ်းသူပ်းတူႇၼၼ်ႉ ၶဝ်ႈၸူးႁႃၸဝ်ႈၽြႃးၵေႃးတမ တီႈၼႂ်းၵျွင်းၶမ်းၸေႇတဝၼ်ႇပုၼ်ႉယဝ်ႉ။ ပေႃးဝႃႈမုၼ်သုင်ၶမ်းၽြႃးပဵၼ်ၸဝ်ႈလႆႈႁၼ် ပႃၶမ်းၼၼ်ႉၵေႃႈ မီးတိပ်ႉပၸၵ်ႉၶုၺၢၼ်ႇ ႁူႉလႆႈၵႂႃႇၵမ်းလဵဝ်ယဝ်ႉ။ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇလၢတ်ႈဝႃႈ သူတင်းလၢႆ ၸွင်ႇႁူႉႁႃႉ ဝႃႈပဵၼ်ဢၵျွင်းလွင်ႈသင်လႄႈ ပႃၶမ်းတူဝ်ၼႆႉ သူပ်းမၼ်းသမ်ႉသဵဝ်မဵၼ်တူႇၼႆလႃႇ။ ၵူၼ်းတင်းလၢႆၵေႃႈ ဢမ်ႇႁူႉထိုင်လႆႈ ၸင်ႇႁၢမ်ဢဝ်မႃးၸူးၸဝ်ႈၽြႃးႁဝ်းၶႃႈၼႆယဝ်ႉၼေႃႈ။ ယၢမ်းၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇလႆႈႁေႃးလၢတ်ႈၼႄၶဝ်တင်းလၢႆဝႃႈ ဢၼ်ပႃၶမ်းတူဝ်ၼႆႉ ၸိုဝ်ႈဝႃႈ ၵပ်ႉပိလ မိူဝ်ႈပၢၼ်လၵ်ႉထၵ်ႉသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈၵတ်ႉသပၼၼ်ႉ မၼ်းလႆႈမႃးပဵၼ်ၸဝ်ႈရႁၢၼ်း ၼႂ်းသႃႇသၼႃႇၽြႃးပဵၼ်ၸဝ်ႈၵတ်ႉသပယဝ်ႉ။ လႆႈႁဵၼ်းဢဝ်ထမ်ႇမတြႃးတင်းသဵင်ႈ 84,000 ၵျၢမ်း ပိတၵတ်ႈသၢမ်ၵွင် ႁူႉထွင်ဝႆႉလီငၢမ်းသဵင်ႈသဵင်ႈယဝ်ႉလႄႈ သမ်ႉၸႂ်မၼ်းဢမ်ႇလီ ပဵၼ်ၸႂ်ဢၵုသူဝ်ႇ ဢမ်ႇမီးၸႂ်ၼပ်ႉယမ်ၽႂ် မီးၸႂ်မႃႇၼၽႅၼ်သုင် ပိူၼ်ႈဝႃႈပိူၼ်ႈသွၼ် သွၼ်ဢမ်ႇလႆႈဢမ်ႇထွမ်ႇလၼ်ႇလႃႇ မီးဝႃႇတတၢင်းႁၼ်ၽိတ်းပိူင်ႈၼႂ်းတြႃးလႄႈ ႁေႃးသွၼ်ထမ်ႇမတြႃးပၼ်ၵူၼ်းတင်းလၢႆ မီးၸႂ်လေႃးၽ မႃႇၼ တိတ်ႉထိ မီးတၢင်းႁၼ်ၽိတ်း ႁေႃးတြႃးသွၼ်ပၼ်ပိူၼ်ႈ မီးၸႂ်လေႃးၽ လမ်ႇမၢၵ်ႈ ၶႂ်ႈလႆႈလၢပ်ႈသပ်ႉပၵႃႇၵူၺ်းယဝ်ႉၼေႃႈ။ မၼ်းပဵၼ်ၸဝ်ႈရႁၢၼ်း ဢၼ်တိုဝ်ႉတၼ်ပဵၼ်ဢၵုသူဝ်ႇၵူၺ်းယဝ်ႉ။ ဢၼ်ဝႃႈသင်ႇၶႃႇတူၼ်ထဝ်ႈတူၼ်ၵႄႇဝႃႈ သွၼ်ပၼ်မၼ်းၸဝ်ႈရႁၢၼ်းၵပ်ႉပိလၼၼ်ႉ တိုၼ်းဢမ်ႇထွမ်ႇလႃးလႃး။ မီးၸႂ်မၢၼ်ႇမႃႇၼၽႅၼ်သုင်ၼႃႇ ၸႂ်ပဵၼ်လေႃးၽ တေႃးသ မေႃးႁ တၼ်ႇႁႃႇ ဢုပတၢၼ်ႇဝႆႉ တဵမ်ပိုၵ်း ၽႂ်ဢမ်ႇၸၢင်ႈသွၼ်လႆႈတႄႉယဝ်ႉၼေႃႈ။ ပေႃးဝႃႈမၼ်းတၢႆသဵင်ႈၸၢတ်ႈၼႂ်းမိူင်းၵူၼ်းယဝ်ႉ ၸင်ႇလႆႈၵႂႃႇတူၵ်းၶၢမ်ႇယၢၵ်ႈၼႂ်းမိူင်းငရၢႆး 10,000 ပီယဝ်ႉ လႆႈမႃးၵိူတ်ႇပဵၼ်ပႃၶမ်းသူပ်းမဵၼ်တူႇၼႆႉ လႆႈ 500 ၸၢတ်ႈယဝ်ႉ။ ပေႃးမၼ်းတၢႆယဝ်ႉ သမ်ႉတေၶိုၼ်းလႆႈၵႂႃႇတူၵ်းငရၢႆးပူၼ်ႉထႅင်ႈယဝ်ႉၼေႃႈ။ ပေႃးသူတင်းလၢႆဢမ်ႇယုမ်ႇ ဢွၼ်ၵၼ်ထၢမ်မၼ်းပႃၶမ်းတူၺ်းတႃႉၼေႃႈ။ မၼ်းတေလၢတ်ႈမွၵ်ႇၼႄပၼ်သူတင်းလၢႆၼႆႉ တင်းသဵင်ႈမိူၼ်ၼင်ႇၵဝ်ၸဝ်ႈၽြႃးလၢတ်ႈႁေႃးပၼ်သူတင်းလၢႆၼၼ်ႉယဝ်ႉၼေႃႈ။ ယၢမ်းၼၼ်ႉ ၵူၼ်းတင်းလၢႆ ၸင်ႇထၢမ်ပႃၶမ်းသူပ်းတူႇဝႃႈ ၸွင်ႇပဵၼ်ၼင်ႇမုၼ်ၶမ်းၽြႃးပဵၼ်ၸဝ်ႈ ႁေႃးလၢတ်ႈမႃးၼႆႉႁႃႉ။ ဢၼ်ဝႃႈပႃၶမ်းသူပ်းတူႇ လႆႈလၢတ်ႈၵႂၢမ်းဝႃႈ မိူၼ်ၼင်ႇမုၼ်ၶမ်းၽြႃး လၢတ်ႈႁေႃးမႃးတင်းသဵင်ႈၼၼ်ႉယဝ်ႉၼေႃႈ။ ၵဝ်ပဵၼ်ၵူၼ်းဝႃႈယၢပ်ႇသွၼ်ယၢပ်ႇ လႆႈပဵၼ်ၸဝ်ႈရႁၢၼ်း ယူႇၼႂ်းသႃႇသၼႃႇၽြႃးပဵၼ်ၸဝ်ႈၵတ်ႉသပ။ ၵဝ်လႆႈႁဵၼ်းသွၼ်ဢဝ်ထမ်ႇမတြႃးတင်းသဵင်ႈ 84,000 လႆႈယဝ်ႉ။ ၵႂႃႇလႄႇႁေႃးတြႃးႁႃၵိၼ် သွၼ်ပၼ်ၵူၼ်းတင်းလၢႆ ႁႂ်ႈႁူႉတြႃး ႁႂ်ႈၵျၢင်ႉၵမ်တြႃး ၵျၢင်ႉၵမ်ၸွမ်းတြႃးလီလီၵူၺ်း။ ၵူၺ်းၵႃႈ ၵဝ်သမ်ႉမီးၸႂ်ဢမ်ႇလီ ပဵၼ်ဢၵုသူဝ်ႇ လေႃးၽလမ်ႇမၢပ်ႇ ၶႂ်ႈလႆႈဢလၢပ်ႈသပ်ႉပၵႃႇ ၵူၼ်းတင်းလၢႆလႆႈပူႇၸေႃႇၵူၺ်းယဝ်ႉ။ ၵဝ်သမ်ႉပဵၼ်ၵူၼ်းမီးမၢၼ်ႇမႃႇၼယႂ်ႇ ၸႂ်ၽႅၼ်သုင် ဢမ်ႇမီးၸႂ်ၼပ်ႉယမ်သင်ႇၶႃႇတူၼ် ဝႃႇသႃႇဢႃႇယုယႂ်ႇလိူဝ်ႁဝ်း ဢဝ်ၸႂ်ၵၢင်မဝ်းၸွမ်းတၼ်ႇႁႃႇ တိတ်ႉထိ ဢဝိၸ်ႉၸႃႇၼၼ်ႉယဝ်ႉ။ ပေႃးၵဝ်တၢႆယဝ်ႉ လႆႈၵႂႃႇတူၵ်းငရၢႆးတၢင်းႁိုင်ယဝ်ႉ လႆႈမႃးၵိူတ်ႇပဵၼ်ပႃၶမ်း မီးသူပ်းၼဝ်ႈမဵၼ်တူႇၼႆႉ 500 ၸၢတ်ႈယဝ်ႉ။ ပေႃးၵဝ်တၢႆပဵၼ်ပႃၶမ်းၼႆႉယဝ်ႉ သမ်ႉတေၶိုၼ်းၵႂႃႇတူၵ်းငရၢႆးပုၼ်ႉထႅင်ႈယဝ်ႉၼေႃႈ။ ဢၼ်ဝႃႈပႃၶမ်းသူပ်းတူႇ လႆႈလၢတ်ႈၵႂၢမ်းၶႆႈၼႄပၼ်ၶဝ်တမ်ႇငႃႇတင်းသဵင်ႈယဝ်ႉ။ မၼ်းၸင်ႇႁွင်ႉသႅၼ်ႇႁႆႈ ဢဝ်ႁူဝ်မၼ်းၽတ်ႉၵၢပ်ႇမႆႉႁိူဝ်း ဢဝ်ႁူဝ်မၼ်းတႅၵ်ႇတၢႆၵႂႃႇတူၵ်းၼႂ်းငရၢႆးပုၼ်ႉယဝ်ႉၼေႃႈ။ ဢၼ်ပဵၼ်ၵူၼ်းတမ်ႇငႃႇ လႆႈႁၼ်လႆႈႁူႉၼင်ႇၼၼ် ပဵၼ်ဢၼ်လၢၵ်ႇလၢႆးတႄႉယဝ်ႉၼေႃႈ။ ၶဝ်ဢမ်ႇယၢမ်ႈႁၼ်သၵ်းပွၵ်ႈသၵ်းၽဝ်ႇ ပဵၼ်ဢၼ်လီသၢင်ႇဝေႇၵတြႃးတႄႉတႄႉဝႃႈဝႃႈ။ မုၼ်ၶမ်းၽြႃးပဵၼ်ၸဝ်ႈ သမ်ႉလႆႈႁေႃးတြႃးသွၼ်ပၼ် ၵူၼ်းတမ်ႇငႃႇ 500 တင်းၵူၼ်းတင်းလၢႆ လွင်ႈတႃႇၼ သီႇလ ၽႃႇဝၼႃႇ တင်းဢရိယသၸ်ႉၸႃႇသီႇပႃး လွင်ႈတုၵ်ႉၶ သမုတယ ၼိရေႃးထ မၵ်ႉၵသၸ်ႉၸႃႇ ႁေႃးသွၼ်ဢွၼ်လီ ႁႂ်ႈၶဝ်တင်းလၢႆလႆႈထွမ်ႇငိၼ်း လိၼ်းထမ်းသွၼ် သွၼ်ယမ်ႁူဝ်ၸႂ်ၽႂ်မၼ်း။ ပေႃးဝႃႈသုတ်းႁေႃးတြႃးယဝ်ႉ ၵူၼ်းတမ်ႇငႃႇ 500 တင်းၵူၼ်းတင်းလၢႆ လႆႈပဵၼ်ဢရိယႃႇပုၵ်ႉၵူဝ်ႇ ပဵၼ်ၸဝ်ႈသေႃးတႃႇပၢၼ်ႇတင်းၼမ်တႄႉယဝ်ႉၼေႃႈ။ ဢၼ်ဝႃႈထမ်ႇမတြႃး ပိုၼ်းပႃၶမ်းသူပ်းမဵၼ်တူႇ ဢၼ်မုၼ်ၶမ်းၽြႃးပဵၼ်ၸဝ်ႈ ႁေႃးသွၼ်ဝႆႉ ၼႂ်းၵျွင်းၶမ်းၸေႇတဝုၼ်ႇၼၼ်ႉ သုတ်းၵႃႈၼႆႈယဝ်ႉၼေႃႈ။ ဢၼ်ဝႃႈတြႃးတူၺ်းၼႆႉ ပဵၼ်တြႃးသွၼ်ၸႂ်ၵူၼ်းတင်းလၢႆ ဝႃႈႁႂ်ႈမီးၸႂ်ယုမ်ႇယမ် ၼႂ်းထမ်ႇမတြႃးတႄႉတႄႉဝႃႈဝႃႈ။ ဝႆႉတြႃးပဵၼ်ယႂ်ႇၼၵ်းၼၵ်းၼႃၼႃ ႁႂ်ႈဢဝ်ၸႂ်သႂ်ႇၼႂ်းတြႃး ႁႂ်ႈႁူႉႁၼ်ႁဵၼ်းဢဝ်တြႃးယဝ်ႉ ႁႂ်ႈမေႃၵျၢင်ႉၵမ်ၸွမ်းတြႃး ယႃႇပေၵုမ်ႇမိုင်ႉသွၼ်ပၼ်ၵႃႈပိူၼ်ႈလၢႆလၢႆ တီႈတူဝ်ၸဝ်ႈၵဝ်ႇၵေႃႈ ႁႂ်ႈၵျၢင်ႉၵမ်ယူႇၸွမ်းတြႃး။ ယႃႇမီးၸႂ်ပဵၼ်မိၵ်ႉသႃႇတိတ်ႉထိ လွင်ႈတၢင်းႁၼ်ဢၼ်ၽိတ်း မီးဝႃႇတဢၼ်ၽိတ်း မီးၸႂ်မၢၼ်ႇမႃႇၼၽႅၼ်သုင်ၼႆႉ ပဵၼ်လွင်ႈဢမ်ႇလီ ဢဝ်ႁဝ်းတူၵ်းၶီၶၢမ်ႇယၢၵ်ႈတႄႉယဝ်ႉ။ မၼ်းမိူၼ်ၼင်ႇပႃၶမ်းသူပ်းမဵၼ်တူႇ လႆႈၶိုၼ်းၵႂႃႇတူၵ်းငရၢႆးပုၼ်ႉယဝ်ႉၼေႃႈ။ ၸင်ႇဝႃႈ ၵူၼ်းငိူဝ်ႈၼႆႉ ပွင်ႁၢပ်ႇၶူဝ်းၼၵ်း၊ ၵူၼ်းလၵ်းၼႆႉ ဢဝ်ၶူဝ်းမဝ်၊ ၵူၼ်းဢမ်ႇႁူႉၼႆႉ ဢဝ်သၢမ်ႇသရႃႇယိုၼ်းယၢဝ်း၊ ၵူၼ်းမီးတၢင်းႁူႉၼႆႉ ဢဝ်သၢမ်ႇသရႃႇၶၢတ်ႇၶၢဝ်းတႄႉယဝ်ႉၼေႃႈ။ ပေႃးမီးၸႂ်မၢၼ်ႇမႃႇၼ ဢဝ်ႁဝ်းၺႃးလွင်ႈတုၵ်ႉၶၶၢၼ်ၸႂ်။ ပေႃးဝႃႈၸွမ်းၸႂ်လေႃးၽတၼ်ႇႁႃႇ ဢွၼ်ႁဝ်းၵႂႃႇငရၢႆး ဢမ်ႇသုတ်းဢမ်ႇဝၢႆးတႄႉယဝ်ႉၼေႃႈ။ ပေႃးသုၼ်ႉပႅတ်ႈၸႂ်တၼ်ႇႁႃႇမႃႇၼ ဢဝိၵ်ႉၸႃႇ ဢဝ်ႁဝ်းလႆႈၶျၢမ်းသႃႇၵတ်းယဵၼ် ပူၼ်ႉၽေးၶဵၼ်တုၵ်ႉၶတႄႉယဝ်ႉ။ ဢၼ်ဝႃႈၼိပ်ႉပၢၼ်ႇၼႆႉ ဢမ်ႇပေႃးၵႆ ပေႃးႁဝ်းႁႃမေႃဝႆႉဝၢင်းၸႂ်ၼၼ်ႉယဝ်ႉၼေႃႈ။ တေႃႇၵႂႃႇတေတႅမ်ႈထမ်ႇမတြႃး ပိုၼ်းၸၢႆးပုင်ႇၼ ဢၼ်ၵိၼ်ၸၢင်ႈထႆၼႃး ဢဝ်ၶီႈထႆယဵၼ်းပဵၼ်ၶမ်းၼၼ်ႉယဝ်ႉၼေႃႈ။ မီးပွၵ်ႈၼိုင်ႈ မုၼ်ၶမ်းၽြႃးပဵၼ်ၸဝ်ႈ သတၢင်းသုင်းတေႃႇမူႇ ယူႇတီႈၵျွင်းၶမ်းၸေႇတဝုၼ်ႇ။ မိူဝ်ႈယၢမ်းၼင်ႇၼၼ် မီးၸၢႆးပုင်ႇၼ တင်းၼၢင်းၸႃႇရိၼီႇတႃႇသီႇ ၶဝ်တင်းသွင်ၽူဝ်မေးပူႇဢွၵ်ႇၼႆႉ ပဵၼ်ၵူၼ်းၽၢၼ်တုၵ်ႉၵတႃႇ ယူႇတီႈၸမ်လႅၼ်ထိူၼ်ႇ ၼႂ်းမိူင်းသႃႇဝတ်ႉထိၼၼ်ႉယဝ်ႉ။ ဢၼ်ပဵၼ်တုၵ်ႉၵတႃႇသွင်ၵေႃႉပူႇဢွၵ်ႇ ပဵၼ်ၵူၼ်းၸႂ်လီ မီးမႅတ်ႉတႃႇ မီးၸႂ်ယုမ်ႇယမ် ယတၼႃႇၸဝ်ႈတင်းသၢမ် မီးသိၼ်ထမ်းတြႃး မီးတၢင်းၵႆႉဝီႇရိယ မီးၵတိသၸ်ႉၸႃႇဝႃႈ ဢၼ်ႁႂ်ႈႁဵတ်းဢၼ်ၼႆႉ ၶဝ်ဢွၼ်ၵၼ်ႁဵတ်းၵၢၼ်ၵိၼ်တၢင်း ၵိၼ်ၸၢင်ႈထႆၼႃးပိူၼ်ႈ။ သထေးၼႂ်းမိူင်းသႃႇဝတ်ႉထိ ၵွပ်ႈပိူဝ်ႈၶဝ်တုၵ်ႉၵတႃႇၼၼ်ႉ ပဵၼ်ၵူၼ်းလီသိုဝ်ႈယူဝ်း မီးသိၼ်ထမ်းတြႃး မီးၸႂ်မႅတ်ႉတႃႇ ဢွၼ်ၵၼ်ႁဵတ်းၵၢၼ်လီလႄႈ ယၢမ်းၼၼ်ႉ သထေးၸင်ႇပၼ်ၼႃးဢွၼ်ႇၶဝ်ၸဵတ်းလွၵ်းၼႃးယဝ်ႉ ႁႂ်ႈၶဝ်မီးၸႂ်ႁူမ်ၸူမ်းၼႃႇ ၸင်ႇဢွၼ်ၵၼ်ၵႂႃႇထႆၼႃး။ မိူဝ်ႈယၢမ်းၸဝ်ႉ တႃဝၼ်းပႆႇၶိုၼ်ႈၼၼ်ႉ ၶဝ်ထႆၼႃးယဝ်ႉ မႃးႁုင်ၶဝ်ႈၽၵ်းတၢင်းၵိၼ် တူမ်ႈၶဝ်ႈႁုင်သႂ်ႇၼမ်ႉၼူမ်းဝႆႉလီငၢမ်း ယင်းပႆႇတၼ်းၵိၼ်ၶဝ်ႈၸဝ်ႉ ယၢမ်းၼၼ်ႉ ဢၼ်ဝႃႈၸဝ်ႈသႃႇရိပုတ်ႉတရႃႇ လႆႈၽႃႇဝၼႃႇၶဝ်ႈတြႃး ၼႂ်းၽလသမႃႇပတ်ႉ လႆႈတႃႇ 7 ဝၼ်းယဝ်ႉ ဢွၵ်ႇမႃး ၸင်ႇသၢင်ႇၶႅင်ႇတူၺ်းဝႃႈ ဝၼ်းမိူဝ်ႈၼႆႉ ထုၵ်ႇလီလႆႈၵႂႃႇတုင်းသွမ်းမဵတ်ႉတႃႇၽႂ် တၢင်းလႂ်ၼေႃႈ။ ၸင်ႇလႆႈႁၼ်ၼႂ်းၺၢၼ်ႇဝႃႈ မိူဝ်ႈၼႆႉတေလႆႈၵႂႃႇတုင်းသွမ်းမဵတ်ႉတႃႇပၼ် ၵူၼ်းၽၢၼ်တုၵ်ႉၵတႃႇသွင်ၵေႃႉ ပူႇဢွၵ်ႇ ဢၼ်ႁဵတ်းၵၢၼ်ၵိၼ်ၸၢင်ႈထႆၼႃးပိူၼ်ႈယူႇ တီႈလႅၼ်ထိူၼ်ႇၼႂ်းသႃႇဝထိၼၼ်ႉယဝ်ႉ။ ၸဝ်ႈရႁၢၼ်းတႃႇသႃႇရိပုတ်ႉတရႃႇ လုၵ်ႉမႃးတဵမ်ၸဝ်ႉ ၼုင်ႈသၢင်ႇၵၢၼ်းယဝ်ႉလီငၢမ်း ႁွပ်ႇဢဝ်သီႇပိတ်ႉသၢၼ်ႇၵႂႃႇလူင်းတီႈၼႃႈၸမ်လႅၼ်ထိူၼ်ႇၼၼ်ႉ ဢၼ်တုၵ်ႉၵတႃႇၸၢႆးပုင်ႇၼႃႉ လႆႈထႆၼႃးယူႇတီႈၼၼ်ႈ။ ပေႃးၸဝ်ႈမႁႃႇသႃႇရိပုတ်ႉတရႃႇ ယေႃးၶိင်းၵႂႃႇၸမ်ၸၢႆးပုင်ႇၼႃႉ ႁၼ်မီးၼႂ်းၸႂ်ႁူမ်ၸူမ်းတႄႉတႄႉဝႃႈဝႃႈ။ မၼ်းၶုပ်ႉၶဝ်ႇဝႆႈသႃယဝ်ႉ ဢဝ်ၼမ်ႉသုၵ်ႈၼႃႈ လူႇတၢၼ်းတင်းမႆႉထူဝ်းၶဵဝ်ႈ ဢဝ်လူႇဢၢပ်ႈၵၢပ်ႈတၢၼ်းပၼ်။ ၸဝ်ႈမႁႃႇသႃႇရိပုတ်ႉတရႃႇ ႁပ်ႉဢဝ်ယဝ်ႉ လၢင်ႉသုၵ်ႈၼႃႈလီငၢမ်း ၸင်ႇပႆၵႂႃႇတုင်းသွမ်း တီႈထဵင်ၼႃးႁိူၼ်းဢွၼ်ႇၶဝ်သွင်ၵေႃႉ ပူႇဢွၵ်ႇ ၵေႃႉမေးမၼ်း ၸင်ႇဢဝ်မေႃႈၶဝ်ႈႁုင်ဢၼ်ၶဝ်ဝႆႉၵိၼ်ၼၼ်ႉ ၸင်ႇလၢတ်ႈၽူဝ်မၼ်းဝႃႈ ႁဝ်းတေဢဝ်ၶဝ်ႈလူႇတင်းသဵင်ႈယဝ်ႉ ဢမ်ႇပဵၼ်ၵိၼ်ယဝ်ႉၼေႃႈ။ ၵေႃႉပဵၼ်ၽူဝ်မၼ်း ၸၢႆးပုင်ႇၼႃႉ မီးၸႂ်ပီႇတိႁူမ်ၸူမ်းဝႃႈ သႃႇထု လီယဝ်ႉ လီတႄႉယဝ်ႉ မၼ်းထိုဝ်ႁႃးတင်းသွင် လႆႈလူႇတၢၼ်းတႄႉယဝ်ႉ။ ၸင်ႇယုၵ်ႉဢဝ်ၶဝ်ႈသွမ်းတၢင်ႇႁူဝ်ယဝ်ႉ သူးတွင်းဢထိထၢၼ်ႇ ဝႃႈႁႂ်ႈပဵၼ်ပိတ်ႉၸေး ပၼ်ၼိပ်ႉပၢၼ်ႇသေၵမ်း။ ဢၼ်ဝႃႈလွင်ႈတုၵ်ႉၶၶၢၼ်ၸႂ် ဢၼ်ဝႃႈဢမ်ႇမီးၼၼ်ႉ ယႃႇပေလႆႈႁူႉသေၵမ်းတႃႉၼေႃႈ။ တေႃႇႁွတ်ႈထိုင်ၼိပ်ႉပၢၼ်ႇၼၼ်ႉယဝ်ႉ လႆႈဢဝ်ၶဝ်ႈလွင်းသွမ်းသႂ်ႇၼႂ်းသီႇပိတ်ႉ ၸဝ်ႈမႁႃႇသႃႇရိပုတ်ႉတရႃႇ လႆႈႁေႃးဢၼုမေႃးတၼႃႇပၼ်ၽွၼ်းလီဝႃႈ ၼင်ႇဢၼ်ၵုသူဝ်ႇတၢင်းလီ ဢၼ်တၵႃႇတုၵ်ႉၵတႃႇသွင်ၵေႃႉ လႆႈလူႇတၢၼ်းၶဝ်ႈၼမ်ႉသွမ်းပၢၼ်းၼႆႉ ႁႂ်ႈပဵၼ်ၵုသူဝ်ႇၵမ်ႉထႅမ်ပၼ် ႁႂ်ႈတဵမ်ထူၼ်ႈ မိူၼ်ၼင်ႇလိူၼ်မူၼ်းၼၼ်ႉသေၵမ်းတႃႉၼေႃႈ။ သမ်ႉလႆႈႁေႃးတြႃးပၼ်ထွမ်ႇ လွင်ႈတႃႇၼ သီႇလ ၽႃႇဝၼႃႇ သၸ်ႉၸႃႇသီႇပႃး။ ပေႃးဝႃႈၵူၼ်းၽၢၼ်တုၵ်ႉၵတႃႇသွင်ၵေႃႉ ၽူဝ်မေးလႆႈထွမ်ႇတြႃးယဝ်ႉ လႆႈပဵၼ်သေႃးတႃႇပၼ်ႇၵႂႃႇယဝ်ႉ။ ၶဝ်မီးၸႂ်ႁူမ်ၸူမ်းမျၢတ်ႈသၢတ်ႈၸႂ်တႄႉတႄႉဝႃႈဝႃႈ ဝႆႈသႃၵၼ်ႇတေႃး ၸဝ်ႈမႁႃႇသႃႇရိပုတ်ႉတရႃႇယဝ်ႉလီငၢမ်း။ ၸဝ်ႈမႁႃႇသႃႇရိပုတ်ႉတရႃႇ လႆႈပွၵ်ႈၶိုၼ်းၵျွင်းယဝ်ႉ လႆႈသုင်းၶဝ်ႈသွမ်း သူင်ႇမဵတ်ႉတႃႇပၼ်တုၵ်ႉၵတႃႇ ဢၼ်ပဵၼ်ၸဝ်ႈတႃႇၼၶဝ်ႈသွမ်း ဝၼ်းၼႆႉ ႁႂ်ႈယူႇလီၵတ်းယဵၼ်ၸႂ်သေၵမ်း။ ႁႂ်ႈတဵမ်ထူၼ်ႈၼႂ်းလေႃးၵ ဢုၵ်ႉၸႃႇ တင်းၼႂ်းလေႃးၵုတ်ႉတရႃႇ ဢုၵ်ႉၸႃႇသေၵမ်းတႃႉၼေႃႈ။ ဢၼ်ဝႃႈတုၵ်ႉၵတႃႇၸၢႆးပုင်ႇၼႃႉ ၼၢင်းမေး လႆႈလူႇၶဝ်ႈသွမ်းယဝ်ႉ ဢမ်ႇၵိၼ်ၶဝ်ႈၵိၼ်မၢၵ်ႇမႆႉၵူၺ်ႈဢွႆႈၼၼ်ႉယဝ်ႉ လီငၢမ်း။ ၸင်ႇဢွၼ်ၵၼ်ၼွၼ်း ၽဝ်းဢဝ်ႁႅင်း လိုဝ်ႈႁိူဝ်ႉယူႇတီႈတႂ်ႈတူၼ်ႈမႆႉႁုင်းလူင် ဢၼ်ၸမ်လႅၼ်ၼႃးၼၼ်ႉ သမ်ႉၶုၵ်းၸႂ်လႆႈ ၵၢၼ်လီၵုသူဝ်ႇ ဢၼ်လႆႈလူႇတၢၼ်းၶဝ်ႈသွမ်း ဝၼ်းၼႆႉ ပဵၼ်ဢၼ်ႁူမ်ၸူမ်းဢမ်ႇယဝ်ႉဢမ်ႇဝၢႆး ပဵၼ်ဢၼ်မူၼ်ႈသိူဝ်းသႃႇၼႂ်းၸႂ်တႄႉယဝ်ႉၼေႃႈ။ ပေႃးဝႃႈၸၢႆးပုင်ႇၼႃႉ ၼွၼ်းတိုၼ်ႇၶိုၼ်ႈမႃး သမ်ႉႁၼ်ၶီႈထႆၼႂ်းၼႃး ဢၼ်ထႆဝႆႉၸိူဝ်းၼၼ်ႉ သမ်ႉပေႃးလိူင်ပဵၼ်ၶမ်းၵႂႃႇတင်းသဵင်ႈယဝ်ႉၼေႃႈ။ မၼ်းၸင်ႇတူၵ်းၸႂ်ႁွင်ႉဢဝ်မေးမႃးလွမ်တူၺ်း ဢွၼ်တၢင်းမၼ်းထၢင်ႇဝႃႈ တႃမၼ်းၽိူမ်လႅတ်ႇတႃလၢႆးၵွႆးဝႃႈၼႆ။ ပေႃးဝႃႈမၼ်းၶဝ်ႈမႃးတူၺ်းတီႈၸမ်ၼႂ်းၼႃး သမ်ႉပဵၼ်ၶမ်းတႄႉၵႂႃႇတင်းသဵင်ႈယဝ်ႉ။ မၼ်းၸင်ႇလၢတ်ႈမေးမၼ်းဝႃႈ ပဵၼ်ၵွပ်ႈၵုသူဝ်ႇၼႃးမုၼ် ဢၼ်ႁဝ်းလႆႈလူႇဢၢပ်ႈၵၢပ်ႈတၢၼ်း ၶဝ်ႈၼမ်ႉသွမ်းပၢၼ်း တီႈၸဝ်ႈမျၢတ်ႈထဵၼ်လူင် ၸဝ်ႈမႁႃႇသႃႇရိပုတ်ႉတရႃႇၼၼ်ႉယဝ်ႉ။ ၸင်ႇမႃးပၼ်ၽွၼ်းလီဢၵျူဝ်းႁဝ်း သိုဝ်ႈၼႃႈတၼ်းတႃ မိူဝ်ႈၼႆႉၼၼ်ႉယဝ်ႉၼေႃႈ။ မၼ်းၸင်ႇမႃးၸဵၼ်းၸႃးဝႃႈ ၵိုင်ႉၵၢင်ႉဢဝ်ဢမ်ႇလႆႈ ၵိုင်ႉၵၢင်ႉမႆႈဢမ်ႇလီ။ ဢၼ်ဝႃႈလိၼ်မိူင်းၼႆႉ ယင်းမီးၸဝ်ႈၽူႈပိူင်ႇၼမ်ႉငမ်းလိၼ်ယူႇ။ ၵဝ်တေၵႂႃႇတၢင်ႇလဝ်ႈတွင်းပၢၼ်ႇသေၵွၼ်ႇ။ ဢွၼ်တၢင်းပေႃးၶဝ်ပွႆႇဝၢင်းၶႂၢင်းပၼ် ၸင်ႇၵွႆႈဢဝ် ဝႃႈၼင်ႇၼႆယဝ်ႉ။ ႁဝ်းၸင်ႇၵႂႃႇတၢင်ႇလဝ်ႈ ၸဝ်ႈၶုၼ်ႁေႃၶမ်း ပသေႇၼတီႇၵေႃးသလယႃႇၸႃႇ ဝႃႈၶီႈထႆၼႂ်းၼႃးၵဝ်ၶႃႈ ယဵၼ်းပဵၼ်ၶမ်းၵႂႃႇတင်းသဵင်ႈယဝ်ႉ။ တေႁဵတ်းၸိူင်ႉႁိုဝ်ၵေႃႈ ဢဝ်ပေႃႈႁေႃၶမ်း ၼိူဝ်ႁူဝ်ႁဝ်းၶႃႈ ဝႃႈသဵင်ႈသဵင်ႈယဝ်ႉ တီႈၶႃႈၼေႃႈ။ ယၢမ်းၼၼ်ႉ ၸဝ်ႈၶုၼ်ႁေႃၶမ်း ဢမ်ႇယၢမ်ႈငိၼ်း ဢမ်ႇယၢမ်ႈႁၼ်သေပွၵ်ႈ ၼႂ်းမိူင်းႁဝ်းၼႆႉ ပေႃးပဵၼ်ၶမ်းမိူၼ်ၼင်ႇဝႃႈတႄႉၸိုင် ၵဝ်ၸဝ်ႈတေဢၢပ်ႈပၼ်မႂ်းၸၢႆးပုင်ႇၼႃႉတင်းသဵင်ႈယဝ်ႉၼေႃ။ ၸင်ႇပၼ်ဢမိင်ႉပူင်လူင်း ႁႂ်ႈဢမၢတ်ႈပုင်ႇၼႃႉၶဝ် ၵႂႃႇလွမ်တူၺ်းဝႃႈ ပဵၼ်ႁိုဝ်တႄႉတႄႉ ႁႂ်ႈႁူႉၸႅင်ႈသၢင်းလၢင်းလီလီတႃႉၼေႃ။ ဢၼ်ပဵၼ်ဢမၢတ်ႈၵူၼ်းလူင်ၶဝ် ၵႂႃႇလွမ်တူၺ်း သမ်ႉပဵၼ်ၶမ်းတႄႉယဝ်ႉ။ ဢၢင်ႈတေဢဝ်ၵႂႃႇပၼ်ၸဝ်ႈၶုၼ်ႁေႃၶမ်း ပေႃးၶဝ်ၵႂႃႇဢဝ် သမ်ႉယဵၼ်းပဵၼ်ၶီႈထႆ လိၼ်မိူင်းမိူၼ်ၵဝ်ႇ ပဵၼ်ႁိၼ်သၢႆး။ ပေႃးဝႃႈ ၸၢႆးပုင်ႇၼႃႉတုၵ်ႉၵတႃႇ တေၵႂႃႇဢဝ် သမ်ႉပဵၼ်ၵွၼ်ႈၶမ်းတႄႉ ပဵၼ်ဢၼ်လီဢၢမ်းလၢၵ်ႇလၢႆးတႄႉယဝ်ႉၼေႃ။ ယၢမ်းၼၼ်ႉ ဢမၢတ်ႈတင်းၶုၼ်ႁေႃၶမ်း ပသေႇၼတိ ၵေႃးသလရႃႇၸႃႇ ၸင်ႇဢၢပ်ႈပၼ်ၸၢႆးပုင်ႇၼႃႉတုၵ်ႉၵတႃႇ သွင်ၵေႃႉၽူဝ်မေး ႁႂ်ႈပဵၼ်မႁႃႇထၼသထေးလူင် ၼႂ်းမိူင်းသႃႇဝတ်ႉထိၼၼ်ႉယဝ်ႉၼေႃ။ ဢၼ်ဝႃႈ ၸၢႆးပုင်ႇၼႃႉတင်းမေး လႆႈဢွၼ်ၵၼ်တေႃႉဢဝ်ၶမ်းၵွၼ်ႈဢုၵ်ႉၸႃႇတင်းသဵင်ႈၼႂ်းၼႃးယဝ်ႉ ဢဝ်ၵႂႃႇတီႈၼႂ်းမိူင်းၸဝ်ႈၶုၼ်ႁေႃၶမ်း ပၼ်တီႈယူႇႁဵတ်းႁိူၼ်းၸဵတ်းထၢပ်ႈ လႆႈပဵၼ်မႁႃႇထၼသထေးလူင် ဝၼ်းၼၼ်ႉၵမ်းလဵဝ်ယဝ်ႉၼေႃ။ ၶၢဝ်ႇသထေးမႂ်ႇတင်းသွင် ပူႇဢွၵ်ႇ လႆႈပွင်ၵၢၼ်လီၵုသူဝ်ႇထႅင်ႈ ဢဝ်ၶမ်းငိုၼ်းၵႅဝ်ႈသႅင် ဢဝ်လူႇတၢၼ်းၸႃႇၵပၼ်ၵူၼ်းတင်းလၢႆ ၵူၼ်းၽၢၼ်ၵူၼ်းတႃမွတ်ႇ တုၵ်ႉၶိတတင်းသဵင်ႈ တၢၼ်းပၼ်ၶဝ်ႈၼမ်ႉတၢင်းၵိၼ် သိူဝ်ႈၽႃႈငိုၼ်းၶမ်းဢုၵ်ႉၸႃႇတင်းသဵင်ႈ လူႇပၼ်ၵူၼ်းထဝ်ႈၵႄႇ တင်းၸဝ်ႈရႁၢၼ်း ယသေႉပုင်ႇၼႃးတင်းလၢႆ ဢိၵ်ႇတင်းသတ်ႉတဝႃႇတင်းလၢႆ တူဝ်လဵၵ်ႉတူဝ်ယႂ်ႇ ၼူၵ်ႉၼူၵူႈၼႆႇ ၵႆႇၵႃလမ်တင်းသဵင်ႈ မီးၸႂ်ဢီးလူမဵတ်ႉတႃႇၵရုၼႃႇ ႁႂ်ႈၽဵင်ႇပဵင်းၵၼ်တင်းသဵင်ႈယဝ်ႉၼေႃ။ လႆႈပွင်ႁဵတ်းသၢင်ႈၵၢၼ်လီၵုသူဝ်ႇ ၵူႈဝၼ်းယၢမ်း တေႃႇၸူဝ်ႈဢသၢၵ်ႈ ပေႃးဝႃႈၶဝ်တၢႆၼႂ်းမိူင်းၵူၼ်းယဝ်ႉ လႆႈၵႂႃႇၵိူတ်ႇတီႈၼႂ်းမိူင်းၽီ တုသီတႃႇပုၼ်ႉယဝ်ႉ သမ်ႉတေလႆႈဢဝ်ၼိပ်ႉပၢၼ်ႇတီႈမိူင်းၽီပုၼ်ႉယဝ်ႉၼေႃ။ ဢၼ်ဝႃႈ ထမ်ႇမတြႃး ပိုၼ်းတုၵ်ႉၵတႃႇ ပုင်ႇၼႃႉၵိၼ်ၸၢင်ႈထႆၼႃး ၶီႈထႆယဵၼ်းပဵၼ်ၵွၼ်ႈၶမ်းၵႂႃႇတင်းသဵင်ႈၼႂ်းၼႃး မၼ်းပဵၼ်ၵွပ်ႈဢၵျွင်းၵၢၼ်လီၵုသူဝ်ႇ ဢၼ်လႆႈလူႇတၢၼ်းၶဝ်ႈသွမ်း မီးၸႂ်လီသတ်ႉထႃႇၸေႇတၼႃႇလီၼၼ်ႉယဝ်ႉ။ သမ်ႉလႆႈလူႇတၢၼ်းတီႈၸဝ်ႈမျၢတ်ႈ ၸဝ်ႈမႁႃႇသႃႇရိပုတ်ႉတရႃႇ ဢၼ်ၶဝ်ႈၽလသမႃႇပတ်ႉ 7 ဝၼ်းဢွၵ်ႇမႃးၼၼ်ႉယဝ်ႉ။ ၸင်ႇလႆႈၵုသူဝ်ႇဢၵျူဝ်းၽွၼ်းလီ တဵမ်ထူၼ်ႈတၼ်းၸႂ်မိူၼ်ၸႂ်ၼၼ်ႉယဝ်ႉၼေႃ။ ပိုၼ်းၸၢႆးပုင်ႇၼႃႉ ၶီႈထႆယဵၼ်းပဵၼ်ၶမ်း သုတ်းၵႃႈၼႆႉယဝ်ႉၼေႃ။ ဢၼ်ဝႃႈ ထမ်ႇမတြႃးတွႆႇၼႆႉ သွၼ်ပၼ်ၵူၼ်းႁဝ်း ႁႂ်ႈမီးၼမ်ႉၸႂ်လီ မီးသတ်ႉထႃႇ မီးတၢင်းၵတိသၸ်ႉၸႃႇ ႁဵတ်းၵၢၼ်ဢၼ်လႂ်ပဵၼ်ဢၼ်ၼၼ်ႉ ဝႃႈလႂ်မီးၼၼ်ႉ ဢိၵ်ႇထႅင်ႈ မိူဝ်ႈလူႇတၢၼ်းၼၼ်ႉ ႁႂ်ႈမေႃဝႆႉၸႂ်ၸေႇတၼႃႇလီလီ သမ်ႉမေႃလူႇတၢၼ်းတီႈလီတီႈမျၢတ်ႈ ၸဝ်ႈရႁၢၼ်းသင်ႇၶႃႇ ၽူႈမီးသိၼ်ထမ်းမဵတ်ႉတႃႇတြႃး တဵမ်ထူၼ်ႈၼၼ်ႉ ၸင်ႇတေမီးၵုသူဝ်ႇဢၵျူဝ်း ၽွၼ်းလီၼမ်ယႂ်ႇလူင်ႁုင်ႁၢင်ႈ တႄႉတႄႉဝႃႈဝႃႈယဝ်ႉၼေႃ။ သႃႇထု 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 ဢၼုမေႃးတႃႇမိ။